မႂ်ႇသုင်ၶႃႈ။ တွၼ်ႈၼႆႉ မီးၶၢဝ်ႇၼွၵ်ႈမိူင်း ဢၼ်ၵူၼ်းတင်းၵမ်ႇၽႃႇတူင်ႉတိုၼ်ႇ ရတ်ႉသျႃးပိုၼ်ၽၢဝ်ႇ ၽွမ်ႉၸႂ်ႉတိုဝ်းၼိဝ်းၶလီးယႃး မိူဝ်ႈဝၼ်းထီႉ 6 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လိၵ်ႈၵိၼ်ၵႅၼ်ႇ ပိူဝ်ႈတႃႇၵုမ်းထိင်း လွင်ႈႁဵတ်းဢွၵ်ႇၼိဝ်းၶလီးယႃး ၼိဝ်းသတၢတ်ႉ တီႈဢမေႇရိၵၢၼ်ႇ လႄႈတင်းရတ်ႉသျႃး ႁူမ်ႈၵၼ်လူင်းလၢႆးမိုဝ်း မိူဝ်ႈပီ 2010 ၼၼ်ႉ လႆႈသဵင်ႈဢႃႇယုဢသၢၵ်ႈၵႂႃႇ ၸဵမ်မိူဝ်ႈဝၼ်းထီႉ 5 လိူၼ်ထူၼ်ႈ 2 ပီ 2026 ယဝ်ႉ။ ၵွပ်ႈၼၼ်လႄႈ ႁဵတ်းႁႂ်ႈလူင်ပွင်ၸိုင်ႈ တင်းသွင်ပႃႈသွင်ၾၢႆႇၼႆႉၶႃႈၼေႃႈ ၵေႃႈၸၢင်ႈႁဵတ်းဢွၵ်ႇလႆႈ ၼိဝ်းၶလီးယႃး လူၺ်ႈတီႈဢမ်ႇမီးၶေႃႈမၵ်းမၼ်ႈၵႂႃႇထႅင်ႈယဝ်ႉၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႆႉၶႃႈ ယူႇတီႈၾၢႆႇၼွၵ်ႈမိူင်းရတ်ႉသျႃးၶႃႈၼေႃႈ ပိုၼ်ၽၢဝ်ႇဝႃႈ ၽွမ်ႉတူဝ်ႈတၼ်းၸႂ်ႉၼိဝ်းၶလီးယႃးယဝ်ႉ သင်ဝႃႈၺႃးပူၼ်ႉပႅၼ် ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ၽွမ်ႉၸႂ်ႉတိုဝ်းယဝ်ႉ ဢၼ်ဝႃႈၼၼ်ႉ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼႆၼၼ်ႉၼႃႇၼေႃႈ။ မိူဝ်ႈဢွၼ်တၢင်းၶႃႈၼေႃႈ ၵေႃႈမီးၶေႃႈၵိၼ်ၵႅၼ်ႇဝႆႉၼႆၵေႃႈ မၼ်းၵေႃႈသမ်ႉလႆႈထွၵ်ႈတေႃႇၼႃႈၸိူင်ႉၼႆ။ မိူဝ်ႈဝႃႈဢမ်ႇမီးၶေႃႈတူၵ်းလူင်းယဝ်ႉၼႆ ရတ်ႉသျႃးၼႆၵေႃႈ ဢမ်ႇတၢပ်ႈလူဝ်ႇလႆႈထွၵ်ႈတေႃႇၼႃႈဝႃႈ တေလႆႈတိုဝ်းၵမ်ႁဵတ်းၸွမ်းၸိူင်ႉၼၼ်ၸိူင်ႉၼႆယဝ်ႉၼႆၼေႃႈ။ ၾၢႆႇၼိုင်ႈၼႆၵေႃႈ ရတ်ႉသျႃးၼႆႉသမ်ႉၼႆ မီးဝႆႉၼိဝ်းၶလီးယႃးယူႇယဝ်ႉလႄႈၼႆ ၽွမ်ႉၸႂ်ႉတိုဝ်း သင်ဝႃႈၺႃးၽူႈၶဵၼ်ၼၼ်ႉ မႃးပူၼ်ႉပႅၼ်ၶဝ်ၼႆၶႃႈဢေႃႈ။ ၶေႃႈပိုၼ်ၽၢဝ်ႇဢၼ်ၼႆႉတႄႉၵေႃႈ ႁၼ်လႆႈဝႃႈ ယိူင်းၸူးထိုင်ဢမေႇရိၵၢၼ်ႇလႄႈ ၽူႈၶဝ်ႈၸုမ်းၼေႇတူဝ်ႇ ၵမ်းသိုဝ်ႈယဝ်ႉၼႆၶႃႈ။ ၵမ်းၼႆႉ မႃးတူၺ်းထႅင်ႈ တွၼ်ႈထီႉသွင်ၶႃႈၼေႃႈ။ ၼိဝ်းသတၢတ်ႉ ဢၼ်ဝႃႈၼၼ်ႉသမ်ႉ မၼ်းမီးတီႈပွင်ႇၵႂၢမ်းမၢႆဝႃႈ ၸိူင်ႉႁိုဝ်ၼႆၼေႃႈ။ ဢွၼ်ၼႃႈၼႆႉၶႃႈ မီးၶေႃႈၵိၼ်ၵႅၼ်ႇ ၼိဝ်းသတၢတ်ႉ ၼႆသေလႄႈ မီးလွင်ႈမၵ်းမၼ်ႈဝႆႉဝႃႈ တင်းသွင်ပႃႈသွင်ၾၢႆႇၼၼ်ႉၼႆ မီးႁူဝ်တိုၵ်းၼိဝ်းၶလီးယႃးၼႆႉ ဢမ်ႇႁႂ်ႈပူၼ်ႉ 1550 ႁူဝ် ၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ မိူဝ်ႈဝႃႈလိၵ်ႈၵိၼ်ၵႅၼ်ႇၼၼ်ႉ ဢႃႇယုဢသၢၵ်ႈမၼ်းသဵင်ႈၵႂႃႇယဝ်ႉ ပေႃးဝႃႈၼႆၸိုင်ၼႆ မိူဝ်ႈလဵဝ်တႄႉၵေႃႈ ဢမ်ႇမီးၶေႃႈမၵ်းမၼ်ႈယဝ်ႉၼေႃႈ။ တင်းသွင်ၾၢႆႇၼၼ်ႉ ၸၢင်ႈႁဵတ်းၼိဝ်းၶလီးယႃး ၵႃႈႁိုဝ်ၵေႃႈလႆႈယဝ်ႉၼႆဢေႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈ မၼ်းၸၢင်ႈၶၢတ်ႇလွင်ႈသိုဝ်ႈသၢႆၼေႃႈ။ မိူဝ်ႈၵွၼ်ႇတႄႉၵေႃႈၼႆ ၸၢင်ႈမီးလွင်ႈၶဝ်ႈၵူတ်ႇထတ်းပိုၼ်ႉတီႈ လွင်ႈလႅၵ်ႈလၢႆႈၶေႃႈမုၼ်းၼိဝ်းၶလီးယႃးၵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ဢမ်ႇမီးယဝ်ႉ ၵေႃႈႁဵတ်းႁႂ်ႈ ၶဝ်ၵေႃႈဢမ်ႇၸၢင်ႈႁူႉၶေႃႈမုၼ်းၵၼ် ဢမ်ႇၸၢင်ႈလႅၵ်ႈလၢႆႈၶေႃႈမုၼ်းၵၼ်ယဝ်ႉ ၸိူင်ႉၼႆၶႃႈဢေႃႈ။ ၽႂ်လႆႈႁဵတ်းဢွၵ်ႇလၢႆႁူဝ်လၢႆႁူဝ်ၵေႃႈ ဢမ်ႇၸၢင်ႈႁူႉၸွမ်းယဝ်ႉ ၸိူင်ႉၼႆၼႃႇ။ ၵမ်းၼႆႉ မႃးထႅင်ႈ ၶေႃႈထီႉသၢမ်ၶႃႈၼေႃႈ ငဝ်းလၢႆးဢမေႇရိၵၢၼ်ႇလႄႈတင်းရတ်ႉသျႃးၶႃႈ။ မိူဝ်ႈပူၼ်ႉမႃးၼၼ်ႉ ၽူႈၼမ်းရတ်ႉသျႃးၼႆႉၵေႃႈ ယၢမ်ႈထၢမ်ပိူဝ်ႈတႃႇတေ တေႃႇဢႃႇယုဢသၢၵ်ႈ လိၵ်ႈၵိၼ်ၵႅၼ်ႇဢၼ်ၼႆႉၵႂႃႇထႅင်ႈ 1 ပီ ၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ တၢင်းၾၢႆႇဢမေႇရိၵၢၼ်ႇတႄႉၵေႃႈ သမ်ႉၼိမ်ၼိမ်ဝႆႉၸိူင်ႉၼၼ်ၼၼ်ႉၼႃႇၼေႃႈ။ ၵမ်းၼႆႉ မႃးတူၺ်းၾၢႆႇဢမေႇရိၵၢၼ်ႇၶႃႈ။ လူင်ပွင်ၸိုင်ႈဢမေႇရိၵၢၼ်ႇၼႆႉၵေႃႈ မီးလွင်ႈတီႈဢၼ်ၶႂ်ႈႁႂ်ႈၶေႃႈတူၵ်းလူင်းၼႆႉ လီလိူဝ်သေၵဝ်ႇ ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈဝႃႈ ႁႂ်ႈၸၼ်ၶႄႇၼႆႉ ၶဝ်ႈမႃးႁူမ်ႈလိူဝ်ၽိူၼ် ဢုပ်ႇဢူဝ်းၸွမ်း ႁဵတ်းၸိူင်ႉၼႆ။ ယွၼ်ႉၵွပ်ႈပိူဝ်ႈဝႃႈ ၶႄႇၼႆႉၵေႃႈ မီးလွင်ႈၶူင်သၢင်ႈ ႁဵတ်းသၢင်ႈၼိဝ်းၶလီးယႃး မိူၼ်ၵၼ် ႁဵတ်းၸိူင်ႉၼႆၼႆႉၼႃႇ။ ၵမ်းၼႆႉ မႃးထႅင်ႈ ၶေႃႈထီႉသီႇၶႃႈ။ လွင်ႈဢၼ်လီမႆႈၸႂ်တေႃႇလူၵ်ႈ လွင်ႈတီႈဢၼ်ၵူၼ်းတင်းၼမ်မႆႈၸႂ် ႁၢမ်းၸိူင်ႉႁိုဝ်ၼႆၼေႃႈ။ ၶေႃႈထီႉၼိုင်ႈၶႃႈ လွင်ႈၶေႉၶႅင်ႇ ႁဵတ်းၼိဝ်းၶလီးယႃး လူၵ်ႈလုမ်ႈၾႃႉၼႆႉ သမ်ႉတေပဵၼ်ႁိုဝ်ၵႂႃႇ ၸိူင်ႉႁိုဝ်ယဝ်ႉၶႃႈလႃႇၼႆ။ လူၵ်ႈလုမ်ႈၾႃႉလူင်ၼႆႉ ၸၢင်ႈယၢင်ႈၶဝ်ႈၸူး ပၢၼ်ပၢင်တိုၵ်းယဵၼ် တီႈဢၼ်ၾၢႆႇလႂ်ၾၢႆႇၼၼ်ႉၵေႃႈ ၶႅင်ႇၵၼ် ၶေႉၵၼ် ႁဵတ်းမၢၵ်ႇလူင်ၼိဝ်းၶလီးယႃး ၽႂ်မီးၼမ်ၵႃႈႁိုဝ်ၵေႃႈ လီၵႃႈၼၼ်ႉ ယဝ်ႉႁိုဝ် ၸိူင်ႉၼႆၼၼ်ႉၶႃႈၼႃႇ။ ၵမ်းၼႆႉ မႃးထႅင်ႈထီႉသွင် ဢၼ်လီမႆႈၸႂ်ၼႆႉသမ်ႉၼႆ ႁဵတ်းၵႂႃႇႁဵတ်းမႃး ဢဝ်ၽိတ်းပိူင်ႈ ၸိူင်ႉၼႆၼေႃႈ။ ပေႃးဝႃႈဢမ်ႇမီးလွင်ႈၵူတ်ႇထတ်းၶေႃႈမုၼ်းဝႃႈ ႁဵဝ်ၵေႃႈ ႁၢင်ႈသင်ဝႃႈ မီးလွင်ႈသွၼ်ႈဝႆႉႁႃႉ ဢမ်ႇၼၼ်ၵေႃႈ ၶၢႆႉႁႃႉ သင်ႁႃႉၼႆ ဢမ်ႇသင်ထုၵ်ႇၵေႃႈ သမ်ႉၸၢင်ႈမီးလွင်ႈပွင်ႇၸႂ်ၶဝ်ႈၸႂ်ၽိတ်းၵၼ်သေ ဢမ်ႇသင်ထုၵ်ႇၵေႃႈ သမ်ႉၸၢင်ႈမီးလွင်ႈတႅပ်းတတ်းသိၼ်ၸႂ် ႁဵဝ်ၵေႃႈ ယိုဝ်းၵၼ်ၵႂႃႇယိုဝ်းၵၼ်မႃးၼႆ ၸိူင်ႉၼႆၵေႃႈ မၼ်းသမ်ႉၸၢင်ႈမီးတိုဝ်ႉတၢင်းၸိူင်ႉၼၼ်မႃး။ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီမႆႈၸႂ်ၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းဢိတ်းၼိုင်ႈၼေႃႈ ဝႃႈမိူင်းလႂ်သမ်ႉမီးၼိဝ်းၶလီးယႃးၽွင်ႈလႃႇၼႆ။ ဢူဝ်ႈ ရတ်ႉသျႃးၼႆႉ မီးၼမ်လိူဝ်သေပိူၼ်ႈဝႃႈၼႆၼႃႇ။ ႁူဝ်တိုၵ်းတင်းသဵင်ႈတင်းမူတ်းၼႆႉ ၽတ်းၽဵင်ႇယဝ်ႉ ရတ်ႉသျႃးတေမီးယူႇမွၵ်ႈ 5459 ၶႃႈ။ တေလႆႈဝႃႈ မၢႆၼိုင်ႈၶွင်လူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈၼေႃႈ။ ၾၢႆႇရတ်ႉသျႃးၼႆႉ ၶဝ်ၵေႃႈပူၵ်းပွင်ၼိဝ်းၶလီးယႃး ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼေႃႈ။ ထီႉသွင်ၼႆႉၵေႃႈ ပဵၼ်ဢမေႇရိၵၢၼ်ႇၶႃႈ မီးယူႇ 5177 ၼႆဢေႃႈ။ မႃးထႅင်ႈထီႉသၢမ်ၼႆႉၵေႃႈ ပဵၼ်ၶႄႇၶႃႈ။ ၶႄႇၼႆႉမီး 600 ယဝ်ႉၶႃႈၼႃႇ။ တေလႆႈဝႃႈ ၶိုၼ်ႈယႂ်ႇဝႆးတႄႉတႄႉ လွင်ႈပူၵ်းပွင်ၼႆႉ ဝႆးၼႃႇၼႆၶႃႈဢေႃႈ။ ၶႃႈလၢမ်းဝႃႈ တေၸၢင်ႈၽိူမ်ႉၶိုၼ်ႈမႃးပဵၼ် 1000 ႁူဝ်တိုၵ်းၼိဝ်းၶလီးယႃး ၼႂ်းၽၢႆႇၼႂ်းပီ 2030 ၼႆႉၼႆၶႃႈ။ ဢၼ်ၼႆႉပဵၼ်ၶေႃႈမုၼ်းဢပ်ႉတဵတ်ႉ လိူၼ်ထီႉ 2 ပီ 2026 ၼႆႉ ၸိူင်ႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇလီၵူဝ်လီၵၢၵ်ႇ ပေႃးယဝ်ႉၵေႃႈ ၸွင်ႇတူၵ်းဢူၵ်းတူၵ်းၸႂ်ႁႃႉ ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ဢူဝ်း ႁဵတ်းသင်လႄႈ ပိူၼ်ႈပႄႉၵႆႉ ငဝ်းလၢႆးလူၵ်ႈလုမ်ႈၾႃႉလူင်ၼႆႉ တေပဵၼ်ႁိုဝ်ပဵၼ်ႁႃၵႂႃႇယဝ်ႉၵေႃႈဢမ်ႇႁူႉ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၼိဝ်းၶလီးယႃးၼႆႉၼႃႇ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းလိုၵ်ႉလိုၵ်ႉ လဵပ်ႈႁဵၼ်းတူၺ်းတႄႉတႄႉယဝ်ႉၼႆ ႁဵတ်းဢွၵ်ႇယဝ်ႉၼႆ မၼ်းသမ်ႉတေလႆႈလုမ်းလႃး မၼ်းတေလႆႈၵုမ်းထိင်း မၼ်းတေလႆႈၵုမ်းၵမ်ဝႃႈႁင်ဝႃႈ ႁဵတ်းၸိူင်ႉၼႆၼႆႉၼႃႇ မၼ်းၵေႃႈမီးၶၵ်ႉတွၼ်ႈမၼ်းဝႆႉၼင်ႇၵဝ်ႇၶႃႈၼႆႉ။ လႄႈ သင်ၸိူဝ်ႉၼင်ႇဝႃႈ ပိူၼ်ႈပဵၼ်ပၼ်ႁႃပတိၶၢတ်ႈၵၼ် ပိူၼ်ႈပိုတ်ႇတိုၵ်းၵၼ် ပိူၼ်ႈယိုဝ်းၵၼ် ပိူၼ်ႈပွႆႇသႂ်ႇၵၼ်ၼႆ မၼ်းသမ်ႉဢမ်ႇၸႂ်ႈလႄႈဝႃႈ တိူဝ်ႉဢေႇဢေႇၵူၺ်းၶႃႈၼေႃႈ။ မၼ်းမိူၼ်ၵွင်ႈဢႃႈ ၵွင်ႈၼႆႉ ပေႃးယိုဝ်းၵႂႃႇ ၵွင်ႈၵေႃႈတိူဝ်ႉ ၵွင်ႈယိုဝ်းၵႂႃႇ ၵေႃႉၼၼ်ႉၵေႃႉၼႆႉၵေႃႈ ၵေႃႉၼၼ်ႉတိူဝ်ႉ ႁဵတ်းၼႆဢႃႈ။ ၵူၺ်းၵႃႈဝႃႈ ၼိဝ်းၶလီးယႃး ဢၼ်ဝႃႈၼႆႉ ပေႃးဝႃႈပွႆႇၵႂႃႇ တိုင်ႇၼႆၼႃႇ ဢူဝ်းႁူဝ်း မၼ်းတေတိူဝ်ႉၶိူၵ်ႈၵူၼ်း တိူဝ်ႉၶိူၵ်ႈတူဝ်သတ်း တိူဝ်ႉၶိူၵ်ႈႁိူၼ်းယေး ယဝ်ႉၵေႃႈ သဵဝ်ႈဢၢႆမၼ်းၼႆႉ ၵူၼ်းတီႈဢၼ်ယင်းၵေႃႈ ထူၺ်ႈၸႂ်ၶဝ်ႈၵႂႃႇ လႆႈသဵဝ်ႈဢၢႆႁၢင်ႈၸိူင်ႉၼႆ မၼ်းၵေႃႈတိူဝ်ႉၶိူၵ်ႈမူတ်းႁဵတ်းၼႆၶႃႈၼႃႇ။ ၸိူင်ႉႁိုဝ်ၵေႃႈ ယွၼ်းသူးသူးတွင်း ယႃႇပေႁႂ်ႈထိုင်မႃးၶၼ်ႈတီႈဝႃႈ ၸႂ်ႉလွင်ႈၼိဝ်းၶလီးယႃးတေႃႇၵၼ်ၵႄႈဝႃႈၼေႃႈ ပီႈၼွင်ႉၼေႃႈ။ မိူင်းၵူၼ်းၶူင်းၵၢင်လူင်ၼႆႉ တေပဵၼ်ႁိုဝ်ၵေႃႈဢမ်ႇႁူႉ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ပီႈၼွင်ႉၶႃႈ မၢင်ၵေႃႉတေမီးၵႂၢမ်းထၢမ်ထႅင်ႈဝႃႈ ႁဵတ်းသင်ၼွၵ်ႈမိူင်းၶဝ်လႄႈ ပိူၼ်ႈပႄႉၵႆႉၼေႃႈ ၵမ်းဝႃႈႁဵတ်းၼၼ် ၵမ်းဝႃႈႁဵတ်းၼႆဝႃႈၼႆ ၶႃႈတေၶႂ်ႈယွၼ်း သျႄးၼႄဢိတ်းၶႃႈၼေႃႈ။ ၸွမ်းၼင်ႇတီႈႁဝ်းႁၼ် လႄႈ လဵပ်ႈႁဵၼ်းႁၼ်ၼႆၶႃႈၼႃႇ။ တီႈၼွၵ်ႈမိူင်းၼႆႉ ဢမ်ႇဝႃႈတေပဵၼ်ၵၢၼ် ၵူၼ်းႁဵတ်းၵၢၼ်မိူင်းႁႃႉ ၵူၼ်းႁဵတ်းၵၢၼ်သိုၵ်းႁႃႉ ၵူၼ်းႁဵတ်းၵၢၼ်ဢီႈသင်ၵေႃႈယဝ်ႉၶႃႈၼႃႇ ပိူၼ်ႈႁဵတ်းၵၢၼ်ၼႆႉ ပိူၼ်ႈဢဝ်ၸူဝ်ႈမူင်းမၼ်းဝႃႈၸိူင်ႉၼႆၼေႃႈ။ ပေႃးဝႃႈၵႂႃႇႁဵတ်းၵၢၼ် 8 မူင်းတေႃႇထိုင် 5 မူင်းၼႆ ၼႃႈတီႈပုၼ်ႈၽွၼ်းၽႂ် ၼႃႈတီႈပုၼ်ႈၽွၼ်းမၼ်းၼႆ ပိူၼ်ႈၵေႃႈတေႁဵတ်းယူႇႁဵတ်းၼၼ် တင်းဝၼ်းတင်းဝၼ်းယဝ်ႉၶႃႈ။ လႄႈ ၼႂ်း 1 လိူၼ် 1 လိူၼ်ၼႆႉၼႃႇ ပိူၼ်ႈတေမီးဝႆႉ KPI မိူၼ်ၸိူင်ႉၼင်ႇဝႃႈ ပေႃးဝႃႈၵူၼ်းၵေႃႉၼႆႉၼႆႉ ႁပ်ႉၼႃႈတီႈပုၼ်ႈၽွၼ်းဢၼ်ၼႆႉဝႆႉ ၼႂ်းလိူၼ်ၼႆႉ လႆႈႁဵတ်းသင်ၵႂႃႇဢီႈသင်ၽွင်ႈ လႆႈပိုၼ်ၽၢဝ်ႇဢီႈသင်ၵႂႃႇၽွင်ႈ လွင်ႈၶိုပ်ႈၼႃႈမီးၸိူင်ႉႁိုဝ်ၽွင်ႈ လွင်ႈတၢင်းယၢပ်ႇၽိုတ်ႇမီးၸိူင်ႉႁိုဝ်ၽွင်ႈ ၶေႃႈယုပ်ႈယွမ်းမီးၸိူင်ႉႁိုဝ်ၽွင်ႈ လွင်ႈဝၢင်းၽႅၼ်မိူဝ်းၼႃႈမီးႁိုဝ်ၽွင်ႈၼႆၼႆႉ ပိူၼ်ႈႁဵတ်းၵူႈဝၼ်း ၵူႈဝၼ်း ၵူႈဝၼ်း ၵူႈဝၼ်းဢႃႈၶႃႈ။ ၼင်ႇႁိုဝ်တေၶိုၼ်ႈယႂ်ႇ ၶိုၼ်ႈယႂ်ႇထႅင်ႈၼႆ ပေႃးဝႃႈသဵင်ႈလိူၼ်မႃး ပိူၼ်ႈႁဵတ်းပၢင်ၵုမ် ပၢင်ၵုမ်ႁူဝ်လိူၼ်ဝႃႈႁၢင်ႈဝႃႈၼႆ ပိူၼ်ႈၵေႃႈမႃးဢုပ်ႇဢူဝ်းထတ်းသၢင် မိူၼ်ၸိူင်ႉၼင်ႇဝႃႈ ႁဵတ်းၵႂႃႇမိူဝ်ႈလိူၼ်ပူၼ်ႉၼႆႉ မၼ်းၶိုၼ်ႈယႂ်ႇၼႆ မၼ်းပဵၼ်ယွၼ်ႉပိူဝ်ႈဢီႈသင် ၼင်ႇႁိုဝ်မၼ်းတေၶိုၼ်ႈယႂ်ႇၵႂႃႇၼႆ သူတေၵႄႈၸိူင်ႉႁိုဝ် သူတေဝၢင်းၽႅၼ်ၸိူင်ႉႁိုဝ်ထႅင်ႈ ႁဵတ်းၼႆၼႆႉ ၵွပ်ႈၼၼ်လႄႈ ဢၼ်ပိူၼ်ႈဢွၵ်ႇမႃးပိုၼ်ၽၢဝ်ႇႁဵတ်းၵူႈဝၼ်းၼႆႉ ပေႃးဝႃႈမႃးယူႇၼႂ်းထႃႇၼပိူၼ်ႈတူၺ်း လႅပ်ႈတေဢမ်ႇႁိုဝ်ၶႃႈၼႃႇ။ ယွၼ်ႉဝႃႈပိူၼ်ႈၵေႃႈမီး KPI ဢၼ်လူဝ်ႇႁဵတ်းယူႇၵူႈဝၼ်းၵူႈဝၼ်း ႁဵတ်းၸိူင်ႉၼႆၼႆႉၼႃႇ။ မၼ်းပဵၼ်ႁဵတ်းၼႆဝႃႈ လၢႆးႁဵတ်းၵၢၼ်ပိူၼ်ႈၼႆႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။